ႁဝ်းၶႃႈလႆႈယိၼ်းၶၢဝ်ႇမႃး ၼိူဝ်ၽဵတ်ႉ ၼိူဝ်ဢွၼ်ႇလၢႆးၵေႃႈ ၽေးၵႂႃႇသဵင်ႈၼႆၶႃႈၼေႃႈ၊ ၽေးၵႂႃႇသဵင်ႈ။ လႆႈယိၼ်းၶၢဝ်ႇမႃးဝႃႈ သိုၵ်း SSPP ၶူဝ်းၶဵဝ်ၶႃႈၼေႃႈ ၼုင်ႈၶူဝ်းသိုၵ်းမၢၼ်ႈ ႁႂ်ႈလူင်းၵႂႃႇယွႆႈ ယိုဝ်းၸွႆႈမၢၼ်ႈ တၢင်းတႃႇသီႇၼႆၶႃႈၼေႃႈ၊ တႃႇသီႇ ယိုဝ်းၵႂႃႇယိုဝ်း ပလွင်ၶဝ် PDF ၶဝ်ၼႆၶႃႈဝႃႈ။ ၵွပ်ႈပိူဝ်ႈဝႃႈ PDF တၢင်းပလွင် ဢွၼ်ၵၼ် တေၶဝ်ႈတိုၵ်းမၼ်းတလေးၼႆၶႃႈၼေႃႈ၊ ဝဵင်းလူင်မၼ်းတလေး။ ၵမ်းၼႆႉၼႆ သိုၵ်းမၢၼ်ႈၵေႃႈ ဢဵၼ်ႁႅင်း ဢမ်ႇပေႃးၶႂ်ႈပေႃးၼႆၶႃႈဝႃႈ၊ ၵေႃႈယွၼ်ႉဢဵၼ်ႁႅင်း တၢင်းၸဝ်ႈသိူဝ်ထႅၼ်းၶဝ်ၶႃႈၼေႃႈ။ ၵိုင်ႇတၢၼ်ႇၸဝ်ႈသိူဝ်ထႅၼ်း ပေႃးဝႃႈ ႁဝ်းၼႆႉ ႁဝ်းယူႇၵၢင်မိူင်းတႆး ႁဝ်းလူဝ်ႇမေႃပဝ်ႇပဝ်ႇသူတ်းသူတ်း ၵျွၵ်ႉၵႂႃႇတၢင်း ၵျွၵ်ႉမႃးတၢင်း ၵျွၵ်ႉၵႂႃႇတၢင်း ၵျွၵ်ႉမႃးတၢင်းၶႃႈၼေႃႈ။ ႁၢမ်ႈၸႂ်ႈတႄႉၼေႃႈၶႃႈ။ ပေႃးတွၼ်ႈတႃႇတႆးႁဝ်း သမ်ႉၵျွၵ်ႉမႃးလူင်ၼႆႉၼႃႇ၊ ပေႃးတွၼ်ႈတႃႇတႆးႁဝ်း သမ်ႉၵျွၵ်ႉမႃး ၸဝ်ႈသိူဝ်ထႅၼ်းႁဝ်းၶဝ်ၼႆႉၵေႃႈ ၵမ်းၼႆႉ ႁၢမ်ႈဝႃႈ တၢင်းသီႇပေႃႉၼႆႉ ၼႂ်းမၢၼ်ႈၵေႃႈ ႁၢမ်ႈဝႃႈ လူႉသုမ်းၼမ်ၼႃႇၼႆၵေႃႈ တိုၵ်းၵၼ်တင်းပလွင်ၶဝ်ၶႃႈၼေႃႈ။ ဢမ်ႇပေႃးၶႂ်ႈၸမ် ဢမ်ႇပေႃးၶႂ်ႈပေႉပလွင်ယဝ်ႉၼႆ ႁၢမ်ႈၶိုၼ်းႁွင်ႉၶူဝ်းၶဵဝ်မႃးၸွႆႈၶဝ်၊ ၶဝ်ၵေႃႈၶိုၼ်းၼုင်ႈသိူဝ်ႈၶူဝ်းၶဵဝ်ၼႆၶႃႈဝႃႈၼႃႇ။ SSPP ၶူဝ်းၶဵဝ်ၼႆႉ ၽႂ်မႃးၼုင်ႈသိူဝ်ႈမၼ်းၵေႃႈ သမ်ႉလႆႈပႅတ်ႈႁႂ်ႈမူတ်းၶႃႈၼေႃႈ။ ၵမ်းဝႃႈ ႁွင်ႉပီႈၼွင်ႉဝႃႉ UWSA မႃးၼုင်ႈၶူဝ်းၶဝ်ဢႃႈ၊ ၵမ်းဝႃႈ ႁွင်ႉသိုၵ်းမၢၼ်ႈမႃးၼုင်ႈၶူဝ်းၶဝ် ယိုဝ်းပလွင်၊ ၵမ်းဝႃႈ ၶဝ်ၵႂႃႇၼုင်ႈၶူဝ်းမၢၼ်ႈႁႂ်ႈယိုဝ်း PDF ယိုဝ်းပလွင် ႁႂ်ႈၼႆဝႃႈၼႆၼႃႇ။ ၵိုင်ႇတၢၼ်ႇတၢင်းဝႃႈ တပ်ႉပဝ်ႇပဝ်ႇသူတ်းသူတ်း ယူႇတႄႉတႄႉၶႃႈၼေႃႈ။ ၵိုင်ႇတၢၼ်ႇတၢင်းဝႃႈ တပ်ႉပဝ်ႇပဝ်ႇသူတ်းသူတ်း တေႁိုဝ်ဢမ်ႇႁူႉႁေ မိူင်းတႆးႁဝ်းၼႆႉ မိူင်းတႆးႁဝ်းၼႆႉ တေႁိုဝ်ဢမ်ႇႁူႉဝႃႈ။ ၸွမ်းၼင်ႇၶဝ်ဝႃႈတႄႉၵေႃႈ 6 လိူၼ်ၼႆႉ ပေႃးဢမ်ႇမီး RCSS ၼႆ ၶိုၼ်ႈယႂ်ႇမႂ်ႇသုင် မိူၼ်ပၢင်သၢင်းယဝ်ႉၼႆဝႃႈ ၸဝ်ႈႁိၼ်သႅင်ဝႃႈၶႃႈၼေႃႈ။ ၸဝ်ႈႁိၼ်သႅင်ၵေႃႈ မၼ်းၵေႃႈပဵၼ်ၸႃႇတိတၢင်းထုင်ႉမၢဝ်းၼႆႉၵေႃႈၶႃႈယူႇၼေႃႈ၊ တၢင်းမူႇၸေႊ ၼမ်ႉၶမ်းၼႆႉ ႁိုဝ်ဢမ်ႇႁူႉၶႃႈၼေႃႈ။ ႁဝ်းလူဝ်ႇလႆႈလိုပ်ႈ RCSS လူင်းမိူဝ်းၼႆႉ ႁဝ်းဢူၺ်းလီၼင်ႇၵၼ်တႄႉၵေႃႈ ႁဝ်းဢုပ်ႇၵၼ်လႆႈယူႇၼႆၼေႃႈ၊ ဢုပ်ႇၵၼ်လႆႈလီၼႃႇၶႃႈၼႄႇ ၸဝ်ႈႁိၼ်သႅင်ႁဝ်းၼႆၶႃႈၼေႃႈ။ ၸဝ်ႈလုင်းၶုၼ်သႅင်ႁဝ်းၶႃႈၵေႃႈ လၢႆးငဝ်ႈၼႃႇ၊ ၸဝ်ႈလုင်းၶုၼ်သႅင်ႁဝ်းၶႃႈၵေႃႈ လူမ်းမႁႃႇသီႇဢွၵ်ႇ။ ၸဝ်ႈလုင်းၶုၼ်သႅင်ႁဝ်းၶႃႈ လၢတ်ႈၼႂ်းၶဵင်ႇဝေးထီး မိူဝ်ႈပူၼ်ႉမႃး 2-3 ဝၼ်းၼႆႉဝႃႈႁိုဝ်ၶႃႈ ၼၼ်ႉဝေးထီး မၼ်းမီးၾႆးသီၶွင်ႇသီလႅင်ႁေ ပေႃးတၼ်းလၢၼ်ႉၵႃႇရႃႇဢူဝ်ႇၵေႇ ဢွင်ႈၶႃႈၼႃႇ။ ပိူၼ်ႈႁွင်ႉဝႃႈ KTV ၼႆႁႃႉ တၢင်းမိူင်းႁဝ်းၼႆႉ လၢၼ်ႉၵႃႇရႃႇဢူဝ်ႇၵေႇ ၼႆၶႃႈၼႃႇ။ တၢင်းမိူင်းထႆးၼႆႉ ပိူၼ်ႈႁွင်ႉဝႃႈ လၢၼ်ႉၵႃႇရႃႇဢူဝ်ႇၵေႇ၊ တၢင်းမိူင်းတႆးႁွင်ႉဝႃႈ KTV ၼႆ။ မိူဝ်ႈၶႃႈယူႇမိူင်းႁဝ်းတႄႉ ဢမ်ႇလႆႈယိၼ်းၼႃႇ KTV ဝႃႈ ပိူၼ်ႈႁွင်ႉဝႃႈ ၵႃႇရႃႇဢူဝ်ႇၵေႇသၢႆႇၼႆၵူၺ်းၶႃႈၼႃႇ။ မိူဝ်ႈႁဝ်းယူႇၼႆႉၶႃႈၼႃႇ မိူဝ်ႈလဵဝ်ၼႆႉ မၼ်းၵေႃႈမႃးပေႃႇမႃးမႂ်ႇထႅင်ႈၶႃႈၼႃႇၼေႃႈ။ ၶဵင်ႇဝေးထီးႁဝ်း ဝၢၼ်ႈႁႆးၵေႃႈ ဝႃႈတၢၼ်ႇ KTV ၼႆၶႃႈဝႃႈၼႃႇ။ ၾႆးၶႂၢင်ႇႁိူဝ်ႈလႅင်ဢႃႈ သဵင်ႈဢႃႈ ၼႆ ၸဝ်ႈလုင်းၶုၼ်သႅင်ႁဝ်းၶႃႈ သူႇရသတီႇ ဢမ်ႇၶႂ်ႈလူင်းယူႇ ၶႃႈထွမ်ႇတူၺ်းၼႆၶႃႈၼႃႇ။ မႂ်ႇသုင်ၶႃႈ ပၼ်ႁႅင်းယူႇၶႃႈၼႃႇ။ လုင်းၶုၼ်သႅင်ႁဝ်း သူႇရသတီႇ ၶႂ်ႈလူင်းလီဝႆႉယူႇ ၾႆးၵေႃႈ ပေႃးၶွင်ႇဝႃႈလႅင်ဢႃႈ သဵင်ႈႁေ မႅၵ်ႉၵေႃႈ သဵင်ႁၢမ်းလင်လီၼႃႇၶႃႈ။ ႁဝ်းၼႆႉ ဢမ်ႇယူႇတႂ်ႈၽႂ်၊ ႁဝ်းၼႆႉ ဢမ်ႇယူႇတႂ်ႈမၢၼ်ႈ၊ ႁဝ်းၼႆႉ ဢမ်ႇယူႇတႂ်ႈတၢင်ႇၸၢဝ်းၶိူဝ်း ၼႆဝႃႈၼႃႇ။ ဢၼ်ၸဝ်ႈလုင်းၶုၼ်သႅင်ႁဝ်းၶႃႈလၢတ်ႈၼၼ်ႉၼႆ ၵမ်းလႆႈလႆႈယုၵ်ႉၵွၵ်းမွၵ်ႇႁေ ၵႂႃႇၵၼ်ႇတေႃးပိူၼ်ႈၶႃႈၼၼ်ႉၼႃႇ တူၺ်းတူၺ်းလၢတ်ႈဢႃႈ။ ၸဝ်ႈလုင်းၶုၼ်သႅင်ႁဝ်းၼႆႉ လၢတ်ႈလၢႆပွၵ်ႈလၢႆၽဝ်ႇဢေႃႈ။ ၸဝ်ႈသိုၵ်းၸၢႆးသူးဢမ်ႇၵေႃႈ ၵႂႃႇၵၼ်ႇတေႃးၶႃႈၼႃႇၼေႃႈ။ မိူဝ်ႈဝၼ်းၼၼ်ႉဝႃႈ ႁဝ်းတေႁၢင်ႈသိုၵ်း ႁဝ်းတေယိုဝ်းမၢၼ်ႈ တေတူပ်ႇမၢၼ်ႈၶိုၼ်း ဢၼ်ဝႃႈၼၼ်ႉ ၸဝ်ႈလုင်းၶုၼ်သႅင်ၼႆႉ လၢတ်ႈၼိူဝ်ပၢင်ၵႅဝ်ႈၶဝ်ၼၼ်ႉၶႃႈၼႃႇ။ ထႅင်ႈ 2-3 ဝၼ်း မၢၼ်ႈၵေႃႈ ဢၢင်ႈၵႂႃႇသၵ်းၶဝ်တဵင်ႈၵဝ်ၶႃႈၼႃႇ။ ၸဝ်ႈသိုၵ်းၸၢႆးသူး ပေႃးလႆႈဢွၵ်ႇမႃးၵႄႈၶၢဝ်ႇဢႃႈ။ ၸဝ်ႈသိုၵ်းၸၢႆးသူးဝႃႈ ႁဝ်းဢမ်ႇမီးၽႅၼ် တႃႇတေၵႂႃႇတိုၵ်းသိုၵ်းမၢၼ်ႈၼႆ ၸိူင်ႉၼၼ်ၼေႃႈ။ ၸိတ်ႉဢသူဝ်းယႃႇၵေႃႈ တႆးၽူႈ ဢၸီႇၸိၼ်ႇမသီႇပူႇ လႄႈဝႃႈၼႃႇ၊ ဢၸီႇၸိၼ်ႇမသီႇပူႇ ၸိုင်ၼေႃႈ ၸိတ်ႉဢသူဝ်းယႃႇၼႆႉ ဢမေႇရိၵၢၼ်ႇၼႆႉ ၵူႈၺီႇတႄႉ ၼႆဝႃႈၼႃႇ။ ၸိုင်ၼေႃႈ ၸိတ်ႉဢသူဝ်းယႃႇၼႆႉ ဢမေႇရိၵၢၼ်ႇၵေႃႈ လႅတ်းတွႆႇတႄႉၼႆ တၢၼ်ႇတူႇယီႇတူႇၼႆႉ ၵူႈၺီႇတႄႉၼႆ ၸဝ်ႈသိုၵ်းၸၢႆးသူးၵေႃႈ ဢွၵ်ႇမႃးၵႄႈၶၢဝ်ႇ ဝႃႈႁဝ်းၽဵင်ႇပဵင်းၵၼ်ၼႆဝႃႈ တႄႉတႄႉမၼ်းပဵင်းၶႃႈလေႃႈ ၶဝ်ယူႇတႂ်ႈသွၵ်းတိၼ်မၢၼ်ႈပုၼ်ႉၼႃႇ ပေႃးမၢၼ်ႈႁွင်ႉၵၼ်ၼႆ ပီႈတေႃႇလႆႈလွၵ်းလွၵ်း လွၵ်းလွၵ်းဢွၵ်ႇမႃး။ ၸဝ်ႈၶုၼ်သႅင် လူမ်းမႁႃႇသီႇမၼ်းဢွၵ်ႇၼႃႇ ၼႃႇထဝ်ႈၼႃႇလူး ႁဵတ်းၵၢၼ်သိုၵ်းမႃး 60-70 ပီၼႆႉ မၼ်းၶႂ်ႈတိုၵ်းမၢၼ်ႈၼႃႇ ဢမ်ႇပၼ်တိုၵ်း ၸဝ်ႈသိူဝ်ထႅၼ်ႈ ပၼ်တိုၵ်းႁႂ်ႈပွၵ်ႈၶႃႈယဝ်ႉၼေႃႈ။ ၸဝ်ႈၶုၼ်သႅင်ၼႆႉ ယူႇၽၢႆႇတႂ်ႈၸဝ်ႈသိူဝ်ထႅၼ်ႈၼႆႉၵေႃႈၶႃႈလူး။ ၸႂ်မၼ်းလႆႈၶူမ်းလိတ်းလိတ်းဢဝ်ၵေႃႈၶႃႈ မၼ်းၵေႃႈၶႂ်ႈယိုဝ်းမၢၼ်ႈပေႉၸဝ်ႈ။ ၵူၺ်းၼႃႇ ၸဝ်ႈသိုၵ်းၸၢႆးသူႉၶဝ် ၸဝ်ႈပၢင်ႇၾႃႉၶဝ် ၸဝ်ႈသိူဝ်ထႅၼ်ႈၶဝ် ဢမ်ႇၶႂ်ႈယိုဝ်းမၢၼ်ႈၼႃႇ ဢမ်ႇႁတ်းယိုဝ်းဢႃႈ။ ၵွပ်ႈပိူဝ်ႈဝႃႈ ၶဝ်ပဵၼ်တပႄးမၢၼ်ႈၼႃႇ ၵမ်းၼႆႉ လႆႈယုၵ်ႉၵွၵ်းမွၵ်ႇႁႂ်ႈၵၼ်တၢတ်ႈၵၼ်တေႃးမၢၼ်ႈဝႃႈ ၵႂႃႇၵၼ်တေႃးဝႃႉဝႃႈၼႆၼႃႇ။ ႁဝ်းၼႆႉ ဢမ်ႇယူႇတႂ်ႈမၢၼ်ႈ ႁဝ်းၼႆႉ ဢမ်ႇယူႇတႂ်ႈၸၢဝ်းၶိူဝ်းလႂ်ၼႆဝႃႈ ၸဝ်ႈၶုၼ်သႅင်မၼ်းႁတ်းလၢတ်ႈၵၼ်ၼႃႇ ၸၢဝ်းၶိူဝ်းဝႃႉၼႆႉ မၼ်းႁတ်းလၢတ်ႈ ႁဝ်းဢမ်ႇယူႇတႂ်ႈၸၢဝ်းၶိူဝ်းလႂ်။ ၵႅဝ်ႈငႃးၸဝ်ႈ ႁဝ်းယူႇတႂ်ႈၸၢဝ်းၶိူဝ်းဝႃႉ ယူႇတႂ်ႈၸၢဝ်းၶိူဝ်းပလွင် ၸဝ်ႈႁဝ်းဢမ်ႇလၢတ်ႈၸိူင်ႉၼၼ်ၵေႃႈ ပိူၼ်ႈပေႃးႁူႉတင်းဝၢၼ်ႈတင်းမိူင်းယဝ်ႉ။ ၸဝ်ႈႁဝ်းလၢတ်ႈၸိူင်ႉၼၼ်ၵေႃႈ ပိူၼ်ႈဝႃႈ ၸဝ်ႈလုင်းၼႆႉ တင်းမၼ်းလၢတ်ႈႁႂ်ႈတင်းၶဝ်ႁဵတ်းၼႆ ဢမ်ႇငၢမ်ႇၵၼ် ပိူၼ်ႈတေဝႃႈၼႆၵူၺ်းၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ လႆႈယိၼ်းၶၢဝ်ႇမႃးဝႃႈ သိုၵ်းၶူဝ်းၶဵဝ်ၵေႃႈ ၼုင်ႈၶူဝ်းသိုၵ်းမၢၼ်ႈႁႂ်ႈၵႂႃႇယိုဝ်း PDF ယိုဝ်းပလွင်ၼႆၶႃႈၼႃႇ။ ၵမ်းၼႆႉ သိုၵ်းမၢၼ်ႈၵေႃႈ သမ်ႉၼုင်ႈၶူဝ်းသိုၵ်းၶူဝ်းၶဵဝ် SSPP ၵႂႃႇယိုဝ်း PDF ယိုဝ်းပလွင်ၼႆၶႃႈၼႃႇ။ ၶၢဝ်ႇငၢဝ်းမၼ်းၵေႃႈ သူၼ်ၶျိၼ်းသၢၼ်ၵၼ်ၸိုင် ဢၼ်ပွင်ႇၶၢဝ်ႇမႃးၼႆႉ သမ်ႉဢမ်ႇၸႂ်ႈၽႂ် သမ်ႉဝႃႈပဵၼ်ၸုမ်းသၢႆလူမ်းၼႂ်းၶူဝ်းၶဵဝ်ႁႂ်ႈၼႆထႅင်ႈၶႃႈ လူင်ၼႆႉၼႃႇ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။